မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ မႃးႁူပ်ႉၺႃးၵၼ် တင်းၶႃႈ ၸၢႆးၼုမ်ႇ ထႅင်ႈၵမ်းၼိုင်ႈၼႃႇၼေႃႈ။ ဢေႃႈၶႃႈ မိူဝ်ႈၼႆႉ ဝၼ်းထီႉ 22 လိူၼ်ထူၼ်ႈ 1 2021 ၶႃႈ ပီတႆး 2115 ၼီႈ ၶမ်ႈၶိုၼ်းၼႂ်းဝၼ်းသုၵ်းၼႆႉၼေႃႈ ၶၢဝ်းယၢမ်း 7 မူင်း 50 ၼႃးထီးၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ် တင်းၶႃႈ ၸၢႆးၼုမ်ႇ ထႅင်ႈၵမ်းၼိုင်ႈၶႃႈ။ ဢေႃႈၶႃႈ ဢေႃႈၶႃႈ တႃႇၶမ်ႈၶိုၼ်းၼႆႉၵေႃႈ ၶႃႈ ၸၢႆးၼုမ်ႇ တေမီးယူႇ သၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇလႆႈငိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸုမ်းသိုၵ်း TNLA လႆႈထုၵ်ႇဢဝ်ၵွင်ႈမႂ်ႇ မႃးထႅင်ႈတင်းၼမ်ၼႆႉၼေႃႈ ၶဝ်ႈမႃးၼႂ်းမိူင်းၸိုင်ႈတႆးပွတ်းႁွင်ႇ ႁႅင်းသိုၵ်း 200 ပၢႆၶႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈၺွပ်းၵူၼ်းၶဵဝ် တီႈဝၢၼ်ႈတေႃႉသၢင်ႇ ဝႃႈၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် လွင်ႈၽွမ်ႉႁူမ်ႈတပ်ႉသိုၵ်းၸိုင်ႈတႆးၶႃႈ RCSS လႄႈ တပ်ႉသိုၵ်းဝၢၼ်ႈႁႆး SSPP ၵႂႃႇထိုင်လႂ်ယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်း သွင်ပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ယႃႇလိုမ်းၵူတ်းတိတ်းတၢမ်းဝႆႉပၼ်ၶႃႈ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႃႇ ႁႂ်ႈပီႈၼွင်ႉတႆးၶႃႈ ပေႃးတေၶိုတ်းတၼ်းၶၢဝ်ႇ ဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းဝႆႉပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ။ ၸုမ်းသိုၵ်း TNLA ဢၢပ်ႈထုၵ်ႇလႆႈၵွင်ႈမႂ်ႇမႃးထႅင်ႈတင်းၼမ်။ မိူဝ်ႈၼႆႉ ဝၼ်းထီႉ 22 လိူၼ်ထူၼ်ႈ 1 2021 ၶႃႈ။ မိူဝ်ႈဝႃး ၶၢဝ်းယၢမ်း ဝၢႆးဝၼ်း 2 မူင်း ၸုမ်းသိုၵ်း TNLA လႄႈ သိုၵ်း SSPP ဝၢၼ်ႈႁႆး သိုၵ်းသွင်ပီႈၼွင်ႉ ဢဵၼ်ႁႅင်းသိုၵ်းမွၵ်ႈ 200 လုၵ်ႉမိူင်းမေႃႇ မိူဝ်းၵိၼ်ၶဝ်ႈဝၢၼ်ႈၵုင်းမူင်းယဝ်ႉ ၽႄႁဵတ်းသွင်ၸုမ်း ၸုမ်းၼိုင်ႈၵႂႃႇတၢင်းၵုင်းယွင်ႇ ၸုမ်းၼိုင်ႈၵႂႃႇတၢင်းလွႆႁူၸၢင်ႉသေ ဢၢပ်ႈၽႅဝ်လႆႈတေႃႉသၢင်ႇ မၢင်းၵုင်းၵမ်ႈၽွင်ႈ ဝႃႈၼႆ။ ၵူၼ်းဝၢၼ်ႈလၢတ်ႈဝႃႈ ဢၢပ်ႈၶဝ်ထုၵ်ႇၵွင်ႈမႂ်ႇမႃးတီႈဝႃႉႁိုဝ် ဢမ်ႇၼၼ်ၼႃႇ တီႈဝၢၼ်ႈႁႆးႁိုဝ်ၵေႃႈ ၸၢင်ႈပဵၼ်လႆႈ ဢမ်ႇႁူႉတူၺ်းတႄႉ။ ပဵၼ်ၵွင်ႈမႂ်ႇလၢႆလၢႆ ၼႂ်းၼၼ်ႉ ႁၼ်ပႃးၵွင်ႈသၼၢႆႇပႃႇ သၢမ်လဝ်း ဝႃႈၼႆ။ ၵူၼ်းမိူင်းၶၢင် ယွၼ်ႉၸုမ်းၸိူဝ်းၼႆႉသေ ဢမ်ႇမီးလွင်ႈတႃႇၸိူဝ်ႉၸၢတ်ႈၸိုင်ႈတႆးသေဢမ်ႇၵႃး ပၢႆပၼ်ၽွၼ်းၸႃႉ လွင်ႈလိူတ်ႈမႆႈ တေႃႇၵူၼ်းမိူင်းလၢႆလၢႆပွၵ်ႈ လၢႆလၢႆၵမ်းယဝ်ႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းသွင်ပီႈၼွင်ႉ SSPP ဝၢၼ်ႈႁႆး လႄႈ သိုၵ်း TNLA ၸုမ်းတႃႉၽူင်းၵျေႃႇၶႃႈ လႆႈႁူမ်ႈႁႅင်းၵၼ် ႁႅင်းသိုၵ်း 200 ၵေႃႉၶႃႈ။ ဢၼ်ၼႆႉၵေႃႈ မုင်ႈၼႃႈမႃးတၢင်း ဝၢၼ်ႈတေႃႉသၢင်ႇထႅင်ႈၼႆႉၼေႃႈ။ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ လႆႈႁၼ်မႅၼ်ႈ လၢၵ်ႈၼၢၵ်ႈၵွင်ႈၵၢင်ႇၶဝ်ၶႃႈ ပဵၼ်ဢၼ်မႂ်ႇလၢႆလၢႆၼႆႉၼေႃႈ။ ဢမ်ႇႁူႉဝႃႈ ဢဝ်မႃးတီႈ ပီႈယႂ်ႇၶဝ် သိုၵ်းဝႃႉၶႃႈႁႃႉ ဢမ်ႇၼၼ် ဢဝ်မႃးတီႈသိုၵ်း SSPP ဝၢၼ်ႈႁႆးၶႃႈႁႃႉၼႆႉၼေႃႈ။ ဢၼ်ၼႆႉၵေႃႈ ၵူၼ်းမိူင်း လွမ်ဝူၼ်ႉဝႆႉယူႇၼႆႉၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၵေႃႈ တေႁူႉၵၼ်လီၶႃႈ။ သိုၵ်းဝႃႉပၼ်ႁႅင်း သိုၵ်းဢွႆးလီပွတ်းႁွင်ႇၶႃႈ။ ၵွပ်ႈဝႃႈ သိုၵ်းဝႃႉပဵၼ်ၽူႈဢွၼ်ႁူဝ် ၸုမ်းဢွႆးလီပွတ်းႁွင်ႇဝႆႉယူႇ ဢၼ်မီးယူႇၸဵတ်းၸုမ်းၼႆႉၼေႃႈ။ ဢၼ်ၼႆႉ တေလႆႈဝႃႈ သိုၵ်းဝႃႉယူႇတၢင်းလင် ယဝ်ႉၵေႃႈ ပၼ်ႁႅင်းသိုၵ်းဝၢၼ်ႈႁႆး လႄႈ သိုၵ်း TNLA မႃးယူႇတႃႇသေႇၶႃႈ။ ဢၼ်ၼႆႉ တေပတိသဵတ်ႇဢမ်ႇလႆႈၼႆႉၼေႃႈ။ ၵွပ်ႈၼၼ် ႁဝ်းၶႃႈတေလႆႈႁၼ်ဝႃႈ ၸုမ်းဢွႆးလီသိုၵ်းပွတ်းႁွင်ႇ ဢမ်ႇလႆႈႁဵတ်းၽွၼ်းလီသင် ပၼ်ပေႃႈမႄႈၵူၼ်းမိူင်း ပၼ်ၽွၼ်းၸႃႉပေႃႈမႄႈၵူၼ်းမိူင်းၵူၺ်းၼႆႉၼေႃႈ။ လႆႈပၢႆႈၽေးပၢင်တိုၵ်း ယဝ်ႉၵေႃႈ လႆႈသႂ်ႇၶွၼ်ႇပၼ်ၶဝ်ယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၶႃႈ။ သိုၵ်းဢွႆးလီပွတ်းႁွင်ႇ ဢမ်ႇဝႃႈသိုၵ်းဝၢၼ်ႈႁႆး ဢမ်ႇဝႃႈသိုၵ်း TNLA ၸုမ်းတႃႉၽူင်းၵျေႃႇ သိုၵ်းၶႄႇၵူဝ်းၵၢင်ႉ ၸႃႉၵႂႃႇၸိူဝ်းၼႆႉၶႃႈ သိုၵ်းၶၢင် KIA လၢႆမူႇလၢႆၸုမ်းၼႆႉၼေႃႈ သိုၵ်းဢၼ်ယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇ ႁၼ်ထိုင်ဝႃႈ လွင်ႈၶဝ်ထႅမ်ႁႅင်းသိုၵ်းမႃးတီႈဝၢၼ်ႈတေႃႉသၢင်ႇ ပွၵ်ႈၵမ်းၼႆႉၼႆႉၼေႃႈ ယိူင်းဢၢၼ်းလႄႈယိူင်းမၢႆၼႆႉၵေႃႈ ဝူၼ်ႉဝႃႈ တေဢၼ်ႁွမ်ႁႅင်းၵၼ်မႃး ၼမ်ၼမ်သေလႄႈ တေၶဝ်ႈမႃးလေႃႇတိုၵ်း တပ်ႉသိုၵ်း RCSS ၶူဝ်းလၢႆး ဢၼ်ယူႇသဝ်းဝႆႉၼႂ်းဝၢၼ်ႈတေႃႉသၢင်ႇ ထႅင်ႈဢမ်ႇႁၢင်ႉၼႆၼေႃႈ။ ၶႃႈၸၢႆးၼုမ်ႇ ႁၼ်ထိုင်ဝႃႈၸိူင်ႉၼၼ်ၶႃႈ။ ၵွပ်ႈဝႃႈ ၶဝ်လႆႈသုမ်းၼႃႈတီႈ ၶဝ်လႆႈတၢင်းလီဢၢႆပိူၼ်ႈၶႃႈ၊ လီဢၢႆၵူၼ်းဝၢၼ်ႈၵူၼ်းမိူင်း ယဝ်ႉၵေႃႈ လီဢၢႆၵႂႃႇၵူႈတီႈၼႆၶႃႈၼေႃႈ။ တီႈၶဝ်လႆႈသုမ်းတပ်ႉပၼ် တပ်ႉသိုၵ်း RCSS ၶူဝ်းလၢႆး မိူဝ်ႈလိူၼ်ပူၼ်ႉမႃးၼၼ်ႉၶႃႈ။ ၵွပ်ႈၼၼ် ဝူၼ်ႉဝႃႈ ၶဝ်ၶိုၼ်း တေဢဵၼ်းဢၢၼ်းၶဝ်ႈမႃးလေႃႇတိုၵ်း ဢဝ်ၶိုၼ်းႁႂ်ႈလႆႈၼႆၼေႃႈ။ ၶႃႈၸၢႆးၼုမ်ႇ ႁၼ်ထိုင်ဝႃႈၸိူင်ႉၼၼ်ၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆၼေႃႈ။ သိုၵ်းမၢၼ်ႈ ၺွပ်းၶဵဝ် တီႈဝၢၼ်ႈတေႃႉသၢင်ႇၶႃႈ ဝၼ်းမိူဝ်ႈၼႆႉ။ မိူဝ်ႈၼႆႉ ဝၼ်းထီႉ 22 လိူၼ်ထူၼ်ႈ 1 2021 ၶႃႈ။ သိုၵ်းမၢၼ်ႈ ဢၼ်မႃးၼွၼ်းဝႆႉတီႈၵျွင်းၶမ်း တေႃႉသၢင်ႇ မိူဝ်ႈဝႃးၼၼ်ႉၼႃႇ မိူဝ်ႈၼႆႉ ၶဝ်လႆႈၺွပ်းဢဝ်ၵူၼ်းၶဵဝ် တီႈဝၢၼ်ႈတေႃႉသၢင်ႇသေ သိုပ်ႇမုင်ႈၼႃႈ တၢင်းပွတ်းထုင်ႉပၢင်မၢၵ်ႇမိုဝ်း ၸႄႈဝဵင်းၵျွၵ်ႉမႄး ၽိုတ်ႉၶဝ်ႈဢိူမ်ႈၸမ် ၼႂ်းၼႃႈတီႈၵေႃႉသိုၵ်း RCSS ႁဝ်းၶႃႈဝႆႉ ဝႃႈၼႆ။ ၶၢဝ်ႇၼႂ်းပိုၼ်ႉတီႈ ဢၼ်ပဵၼ်တႄႉမီးတႄႉမၼ်းၼႃႇ မိူဝ်ႈဝၼ်းထီႉ 17 ထိုင်ဝၼ်းထီႉ 18 လိူၼ်ထူၼ်ႈ 1 2021 ဢၼ်လုတ်ႈပႅတ်ႈ ၼႂ်းၶၢဝ်းယၢမ်း မိူဝ်ႈဢမ်ႇမီးလႅင်းၽူင်းသေ ၶိုၼ်းတၢင်ႇၼႄ ၶိုၼ်းၽၢႆႇတႂ်ႈၼႆႉၶႃႈ ဝႃႈၼႆ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 1 2021 ပူၼ်ႉမႃးၼၼ်ႉၵေႃႈ မီးၸုမ်းၼူၵ်ႉၶဵဝ်ဝၢၼ်ႈႁႆး လုၵ်ႉဝၢၼ်ႈပၢင်လႅင်ႉသေ မႃးသဝ်းတီႈၼႂ်းဝၢၼ်ႈပၢင်ၶႅမ် ၸူဝ်ႈၵႅပ်ႉသေ ထိုင်မႃးၶၢဝ်းယၢမ်း ဝၢႆးဝၼ်းမွၵ်ႈ 3 မူင်းၼၼ်ႉၼႃႇ ၶိုၼ်းႁူမ်ႈဢဵၼ်ႁႅင်းၵၼ် တေမီးယူႇမွၵ်ႈ 200 ပၢႆသေ ဢွၵ်ႇၶၢဝ်းတၢင်းၵႂႃႇ တၢင်းဝၢၼ်ႈၼႃးသၢႆး မုင်ႈၼႃႈၸူး တၢင်းထုင်ႉမိူင်းယဵၼ်ထႅင်ႈၼႆ လႆႈငိၼ်းၶၢဝ်ႇမႃးၸိူင်ႉၼႆၶႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 1 2021 ၶၢဝ်းယၢမ်းၵၢင်ၶမ်ႈၼၼ်ႉၼႃႇ သိုၵ်းလွႆ လုၵ်ႉတၢင်းဝၢၼ်ႈၼႃး ဝၢၼ်ႈသၢင်းသေ ၶီႇလူတ်ႉၵႃး သၢမ်ႁူၼ်းသေ မႃးတၢင်းဝၢၼ်ႈလုၵ်းလိူဝ်ႇ ဝၢၼ်ႈပၢင်ၶႅမ် ၼႃးသၢႆးသေ မိူဝ်းၶျႃႉၵူၼ်းသိုၵ်းၶဝ် ဝၢၼ်ႈ 15 လၵ်း လွႆတွပ်ႇ ၸႄႈဝဵင်းလႃႈသဵဝ်ႈသေ ႁႂ်ႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်း ဝၢၼ်ႈမိူင်းတွင်ၼႆႉၼေႃႈ ၶဝ်မႃးႁပ်ႉသူင်ႇတၢင်း တေႃႉၶူဝ်းၸွႆႈၶဝ် ႁႂ်ႈၽႅဝ်တီႈ ဝၢၼ်ႈမိူင်းတွင် ဝႃႈၼႆၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇဢိင်ဢဝ်တီႈၶၢဝ်ႇၶွင်ငဝ်းလၢႆးႁုၼ်ႈမႂ်ႇၶႃႈ တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈၺွပ်းၶဵဝ်တီႈဝၢၼ်ႈတေႃႉသၢင်ႇၶႃႈ။ တီႈဢၼ်သိုၵ်းမၢၼ်ႈ ဢဵၼ်ႁႅင်းသိုၵ်း မွၵ်ႈ 70 ၵေႃႉၼႆႉၼေႃႈ ၶဝ်ႈမႃးတီႈၼႂ်းဝၢၼ်ႈတေႃႉသၢင်ႇ မႃးၵိၼ်မႃးၼွၼ်းယူႇတီႈ ၵျွင်းၶမ်း ၼႂ်းဝၢၼ်ႈတေႃႉသၢင်ႇ ၼိုင်ႈၶိုၼ်းၼႆႉၼေႃႈ။ ထိုင်မႃးမိူဝ်ႈၼႆႉ ၶၢဝ်းယၢမ်းၵၢင်ဝၼ်းၶႃႈ သိုၵ်းမၢၼ်ႈၺွပ်းၵူၼ်းၶဵဝ်သေ ဢွၵ်ႇၶၢဝ်းတၢင်း ဢွၵ်ႇဝၢၼ်ႈတေႃႉသၢင်ႇ ယဝ်ႉၵေႃႈ သိုပ်ႇမုင်ႈၼႃႈ မိူဝ်းတၢင်းပွတ်းထုင်ႉပၢင်မၢၵ်ႇမိုဝ်းၼႆႉၼေႃႈ ၸႄႈတွၼ်ႈၵျွၵ်ႉမႄး ၽိုတ်ႉၶဝ်ႈဢိူမ်ႈၸမ် တပ်ႉသိုၵ်းၸိုင်ႈတႆးၶႃႈ RCSS ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ၸွမ်းႁၼ်ထိုင်ဝႃႈ ဢဵၼ်ႁႅင်းၵူၼ်းမွၵ်ႈ 70 ၵေႃႉ သင်ဝႃႈသိုၵ်းမၢၼ်ႈၶဝ်ႈၵႂႃႇၼႆႉၼေႃႈ ဢမ်ႇလူဝ်ႇဝႆႉယဝ်ႉၶႃႈ လူဝ်ႇလႆႈ ပႂ်ႉႁပ်ႉတွၼ်ႈၶဝ်လီလီငၢမ်းငၢမ်း ဢဝ်ၶဝ်ႁဵတ်းၽီပႂ်ႉထိူၼ်ႇ ဢဝ်ၶဝ်ႁဵတ်းပုၺ်ပၼ် ထိူၼ်ႇၶိူဝ်းပႃႇမႆႉႁဝ်းၶႃႈ တေလီၼႆႉၼေႃႈ။ ၵွပ်ႈဝႃႈမႃးထိုင်တီႈယဝ်ႉၵေႃႈ မႃးထိုင်တၢင်း ၵေႃႈလူဝ်ႇလႆႈပႂ်ႉႁပ်ႉတွၼ်ႈလီလီၶႃႈ။ သိုၵ်းမၢၼ်ႈၵမ်ႇလမ်သႃႇ ဢဵၼ်ႁႅင်း 70 ပၢႆၼႆႉၼေႃႈ မွၵ်ႈ 70 ပၢႆၼႆႉၶႃႈ ၶဝ်ႈမႃးၼႂ်းမိူင်းသၼ်လွႆ ၸိုင်ႈတႆးပွတ်းႁွင်ႇႁဝ်းၶႃႈ ၶဝ်ႈမႃးတီႈဝၢၼ်ႈတေႃႉသၢင်ႇၼႆႉၼေႃႈ မုင်ႈၼႃႈၵႂႃႇတၢင်း ဝၢၼ်ႈပၢင်မၢၵ်ႇမိုဝ်းၼႆႉၼေႃႈ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈၺွပ်းၵူၼ်းၶဵဝ် ဢမ်ႇၸႂ်ႈၵၢပ်ႈပၢၼ်ၼႆႉၵူၺ်း မိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၵေႃႈတေလႆႈႁူႉၸၵ်းၵၼ်လီၶႃႈ။ မၢင်ၵေႃႉဢမ်ႇၵႂႃႇလႆႈၼႆၵေႃႈ တေလႆႈသႂ်ႇပၼ်ငိုၼ်း ၸၢင်ႈပိူၼ်ႈၵႂႃႇတႅၼ်းတၢင်ၼႆၼေႃႈ။ သင်ဝႃႈၵႂႃႇလႆႈၵူၺ်းၵေႃႈ သမ်ႉၵႂႃႇၶႃႈ။ ၵမ်ႈပႃႈၼမ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး တေဢမ်ႇၶႂ်ႈၵႂႃႇၵၼ်ၶႃႈ။ ၵႂႃႇႁဵတ်းၵူၼ်းၶဵဝ်မၢၼ်ႈၼၼ်ႉ မၼ်းတုၵ်ႉၶယၢပ်ႇၽိုတ်ႇၵိၼ်းၸႂ်ဝႆႉၼႆႉၼေႃႈ။ ၵွပ်ႈဝႃႈ တေလႆႈၵႂႃႇႁၢပ်ႇပၼ် ဢမ်ႇဝႃႈတေပဵၼ်မၢၵ်ႇမိုဝ်ႉၸိုၼ်းယၢမ်း ဢမ်ႇဝႃႈတေပဵၼ်ၶူဝ်းၶွင်ၼၵ်းၼၵ်း တီႈၶဝ်ဢဝ်ၵႂႃႇယၢပ်ႇၼႆၼေႃႈ ၶဝ်တေၸႂ်ႉၵူၼ်းၶဵဝ်ႁၢပ်ႇၵႂႃႇ ယဝ်ႉၵေႃႈႁၢမ်ၵႂႃႇၶႃႈ ဢၼ်ၼႆႉၶႃႈ။ သင်ဝႃႈ သမ်ႉတေႁႂ်ႈၵူၼ်းၶဵဝ်ၶိုၼ်ႈၵႂႃႇဢွၼ်တၢင်းၶဝ်ၶႃႈ မိူၼ်ဝႃႈဢဝ်ၵူၼ်းၶဵဝ်ၵႂႃႇပဵၼ်ၶွၼ်ႉတဝ်ႉၶဝ် ၵႂႃႇတၢႆတႅၼ်းၶဝ်ၵေႃႈဝႃႈလႆႈၶႃႈ။ ဢၼ်ၼႆႉသင်ဝႃႈ သိုၵ်းဢၼ်ယူႇၼႂ်းၼႃႈတီႈၼၼ်ႉ ၵၢင်မၢၵ်ႇမိုဝ်ႉၸိုၼ်းယၢမ်းဝႆႉ ၵူၼ်းၶဵဝ်ၵေႃႈတေတၢႆဢွၼ်တၢင်းၶဝ်ၶႃႈ။ သင်ဝႃႈပိူၼ်ႈဢဝ်ၵွင်ႈယိုဝ်းမႃး ဢဝ်မၢၵ်ႇယိုဝ်းမႃး ၵူၼ်းၶဵဝ်ၵေႃႈတၢႆဢွၼ်တၢင်းၶဝ်ထႅင်ႈၶႃႈ ဢၼ်ၼႆႉၶႃႈ။ ႁဵတ်းသင်လႄႈဝႃႈ သိုၵ်းမၢၼ်ႈဢဝ်ၵူၼ်းၶဵဝ် ဢၼ်ၼႆႉပဵၼ်လွၵ်းလၢႆးလိင်းၶွင်သိုၵ်းမၢၼ်ႈၶဝ်ၶႃႈ မီးမႃး ပၢၼ်သိုပ်ႇပၢၼ်ၼႆႉၼေႃႈ မိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၶၢဝ်းတၢင်း 73 ပီ သိုၵ်းမၢၼ်ႈတိုၵ်ႉၺွပ်းၵူၼ်းၶဵဝ် ဢဝ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၵႂႃႇပဵၼ်ၵူၼ်းႁၢပ်ႇၶဝ်ထႅင်ႈယဝ်ႉ ၼႂ်းၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၶႃႈ။ ဢၼ်ၼႆႉၵေႃႈ ၺွပ်းၵႂႃႇတီႈဝၢၼ်ႈတေႃႉသၢင်ႇၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵူၺ်းၼႆႉၼေႃႈ။ ဢေႃႈၶႃႈ သိုပ်ႇပၼ်ၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၽွမ်ႉႁူမ်ႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈ RCSS လႄႈ တပ်ႉသိုၵ်း SSPP ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇၼၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တေႁွင်ႉဝႃႈ တပ်ႉသိုၵ်းဝၢၼ်ႈႁႆး ပီႈၼွင်ႉတႆးၶႃႈ ၵမ်ႈၽွင်ႈၵေႃႈ ႁွင်ႉဝႃႈ ဝၢၼ်ႈႁၢမ်း။ ၶႃႈၸၢႆးၼုမ်ႇဝႃႈ ဝူၼ်ႉဝႃႈ ဢမ်ႇႁိုင်ဢမ်ႇၼၢၼ်း ၸၢင်ႈတေပဵၼ်ဝၢၼ်ႈႁၢမ်းမိူင်းႁၢမ်းၵေႃႈလႆႈၶႃႈ။ ၵွပ်ႈဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ဢမ်ႇၶႂ်ႈယူႇယဝ်ႉၼႆၼေႃႈ ၼႂ်းၼႃႈတီႈၵုမ်းၵမ်ၶွင်တပ်ႉသိုၵ်း SSPP ၶႃႈ။ ၵမ်းၵေႃႈၵဵပ်းၵူၼ်း ၵမ်းၵေႃႈၵဵပ်းၶဝ်ႈ ၵမ်းၵေႃႈၵဵပ်းငိုၼ်းၼႆၼေႃႈ။ ၵွပ်ႈၼၼ် ဢမ်ႇလႆႈဢဝ်ႁူမ်ႇလူမ်ႈပၼ် ပေႃႈမႄႈၵူၼ်းမိူင်းသေဢမ်ႇၵႃး ပၢႆၶီႈၼဵၵ်း တဵၵ်းတဵင် ပေႃႈမႄႈၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈထႅင်ႈၶႃႈ။ သိုၵ်း SSPP ဝၢၼ်ႈႁႆး ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်ၼႆၼေႃႈ ဝႃႈလွင်ႈၽွမ်ႉႁူမ်ႈတပ်ႉသိုၵ်းၸိုင်ႈတႆးၶႃႈ ပွတ်းႁွင်ႇလႄႈပွတ်းၸၢၼ်း ဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ်ၶႃႈ။ မိူဝ်ႈဝႃး ဝၼ်းထီႉ 21 လိူၼ်ထူၼ်ႈ 1 2020 ၶႃႈ။ ဢေႃႈၶႃႈ ပေႃးၶႃႈတေမႃးတူၺ်းၶိုၼ်းၼႆႉ မိူဝ်ႈဝၼ်းထီႉ 21 ဝၼ်းၼႆႉၼေႃႈ လိူၼ်မေႇ 2011 ၼၼ်ႉၼႆႉၼေႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႄႈ တပ်ႉသိုၵ်းဝၢၼ်ႈႁႆး လႆႈပိုၼ်ၽၢဝ်ႇႁူမ်ႈၵၼ် ၼႂ်းဝၼ်းပၢင်ပွႆးလုၵ်ႉၽိုၼ်ႉ 53 ပီ ဢၼ်ၸတ်းႁဵတ်းတီႈငဝ်ႈၸိုင်ႈလွႆတႆးလႅင်း ၸွမ်းလူၺ်ႈမူႇပိူင်သေ တင်းသွင်မူႇသွင်ၸုမ်း လႆႈၸႂ်တူၵ်းလူင်း ၽွမ်ႉႁူမ်ႈၵၼ် ၵႂႃႇလွင်ႈလီငၢမ်းယဝ်ႉၼႆ လႆႈပိုၼ်ၽၢဝ်ႇႁႂ်ႈ တူင်ႇဝူင်းၼႂ်းၵမ်ႇၽႃႇ ၵူႈမိူင်းမိူင်း ဢိၵ်ႇပႃးတင်းၵူၼ်းမိူင်းတႆးတင်းသဵင်ႈ ပေႃးလႆႈႁပ်ႉႁူႉၵၼ်ၵႂႃႇ ပဵၼ်တၢင်းၵၢၼ်ယဝ်ႉတူဝ်ႈလီငၢမ်းယူႇယဝ်ႉ။ ၵူၺ်းၵႃႈ ၸၼ်ႉၵၢၼ်ၽွမ်ႉႁူမ်ႈ တင်းသွင်မူႇသွင်ၸုမ်းၼႆႉ ထိုင်ၶၵ်ႉလႂ်ယဝ်ႉၼႆ မီးၵူၼ်းမိူင်း လႄႈ သင်ႇၶၸဝ်ႈ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ၵႆႉထၢမ်ထိုင်လႄႈ ၼင်ႇႁိုဝ်ပေႃးတေလႆႈႁပ်ႉႁူႉၵၼ် ပဵၼ်တၢင်းၵၢၼ်ၼၼ်ႉၼႃႇ ၸင်ႇလႆႈဢဝ်ၶေႃႈတူၵ်းလူင်း တႃႇသၢင်ႈၼႄၼမ်ႉၼႄတူဝ်ၵၼ် ၵၢၼ်ၽွမ်ႉႁူမ်ႈၵႂႃႇ မၢင်သုၼ်ႇမၢင်တွၼ်ႈ မႃးပိုၼ်ၽၢဝ်ႇထိုင် ၽူႈႁၵ်ႉၸိူဝ်ႉၸၢတ်ႈ ၸိူဝ်းသူၼ်ၸႂ်ပႃးၸႂ်သေ ၵႆႉထၢမ်ထိုင် ၵၢၼ်ၽွမ်ႉႁူမ်ႈတပ်ႉသိုၵ်းတႆး သွင်ၸုမ်း RCSS လႄႈ SSPP လႆႈႁူပ်ႉၵၼ်ၵႂႃႇ ၼင်ႇပႃႈတႂ်ႈၼႆႉယူႇယဝ်ႉ။ ၶေႃႈႁူပ်ႉၵၼ် ဝူင်ႈၵၢင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႄႈ တပ်ႉသိုၵ်းဝၢၼ်ႈႁႆး သွင်ၸုမ်း ၼႂ်းမိူင်းၸိုင်ႈတႆး မိူဝ်ႈဝၼ်းထီႉ 9 လိူၼ်မေႇ 2011 ပူၼ်ႉမႃးၼၼ်ႉ ၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈတၢင်ႇၼႄ ၸုမ်းတၢင်တူဝ်တပ်ႉသိုၵ်းဝၢၼ်ႈႁႆး ၽၢႆႇပႃႇတီႇမႂ်ႇသုင်ၸိုင်ႈတႆး သိုၵ်းဝၢၼ်ႈႁႆး လႆႈႁပ်ႉဢဝ် ပိူဝ်ႈတႃႇမိူဝ်းၵႂႃႇဢုပ်ႇၵမ် ၶိုၼ်းဝႃႈ တေလိူၵ်ႈလၢႆးၽွမ်ႉႁူမ်ႈလၢႆးလႂ်လီတီႈသုတ်းၼႆယူႇယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ လွင်ႈၽွမ်ႉႁူမ်ႈၶွင်တပ်ႉသိုၵ်းႁဝ်းၶႃႈသွင်ၸုမ်း ဢမ်ႇပႆႇႁူမ်ႈၵၼ်ဝႆႉ ႁၢၼ်ႉတေႃႇထိုင်ယၢမ်းလဵဝ်ၼႆၼေႃႈ။ ၼႆႉၵေႃႈ ဢမ်ႇဝႃႈတေပဵၼ်ပီႈၼွင်ႉတႆး လႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၵေႃႈ ဝူၼ်ႉၵႂၢင်ႈၸွမ်းယူႇၼႆႉၼေႃႈ။ ၵွပ်ႈႁဝ်းၶႃႈမီးသိုၵ်းပွတ်းႁွင်ႇလႄႈပွတ်းၸၢၼ်း ဢဵၼ်းဢၢၼ်းဢမ်ႇမိူၼ်ၵၼ်ၼႆႉၼေႃႈ။ ပွတ်းႁွင်ႇသမ်ႉမီးသိုၵ်းဝႃႉ ပၼ်ႁႅင်းဝႆႉယူႇၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ မိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ်ၼႆႉ သိုၵ်းဝၢၼ်ႈႁႆး ႁဵတ်းၵေႃႉၸုမ်းဢူၺ်းလီ သိုၵ်းပွတ်းႁွင်ႇ ယဝ်ႉၵေႃႈ ၸွမ်းလင်သိုၵ်းဝႃႉၶႃႈ။ သိုၵ်းဝႃႉဢွၼ်ႁူဝ်ဝႆႉ သိုၵ်းပွတ်းႁွင်ႇၼႆႉၼေႃႈ တေလႆႈဝႃႈ ပဵၼ်ဝႆႉၸိူင်ႉၼၼ်ၼႆႉၼေႃႈ။ မိူၼ်ၼင်ႇ တပ်ႉသိုၵ်း RCSS ၶူဝ်းလၢႆး ဢၼ်ၼႆႉ ဢဝ်ငမ်းယဵၼ်ၵၼ်တင်းသိုၵ်းမၢၼ်ႈ ၵူၺ်းဢမ်ႇလႆႈၸွမ်းလင်သိုၵ်းမၢၼ်ႈၼႆႉၼေႃႈ။ ၵွပ်ႈၼၼ် တၢင်းယိူင်းဢၢၼ်းလႄႈယိူင်းမၢႆ ဢမ်ႇမိူၼ်ၵၼ်ၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ႁဵတ်းႁႂ်ႈလွင်ႈၽွမ်ႉႁူမ်ႈ သွင်တပ်ႉသိုၵ်းၼၼ်ႉ ပဵၼ်ၵႂႃႇလႆႈယၢပ်ႇၼႆႉၼေႃႈ။ ၵွပ်ႈဝႃႈ သိုၵ်းပွတ်းႁွင်ႇသမ်ႉ မီးသိုၵ်းဝႃႉပၼ်ႁႅင်းယူႇ သိုၵ်းပွတ်းၸၢၼ်းမိူၼ် ဢေႃႈၶႃႈ မိူဝ်ႈၵွၼ်ႇပူၼ်ႉမႃး ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်းဢူၺ်းလီပွတ်းႁွင်ႇ ဢမ်ႇဝႃႈတေပဵၼ်သိုၵ်းဝၢၼ်ႈႁႆးၵေႃႈလီ သိုၵ်း TNLA ၸုမ်းတႃႉၽူင်းၵျေႃႇၵေႃႈယႃႇၶႃႈ ဢွၼ်ၵၼ်မၢပ်ႇၼႄဝႃႈ တပ်ႉသိုၵ်း RCSS ၶူဝ်းလၢႆး ဢဝ်ငမ်းယဵၼ် NCA ၵၼ်တင်းသိုၵ်းမၢၼ်ႈၼႆၶႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ႁဵတ်းတပ်ႉပႄးမၢၼ်ႈၼႆၼေႃႈ။ ၵူၺ်းၶႃႈ ၸၢႆးၼုမ်ႇမႃးထတ်းသၢင်တူၺ်း တပ်ႉသိုၵ်း RCSS ၶူဝ်းလၢႆး ဢမ်ႇလႆႈႁဵတ်းတပ်ႉပႄးမၢၼ်ႈၶႃႈ။ တီႈႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်း RCSS ၶူဝ်းလၢႆး လႆႈပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈႁၢဝ်ႈႁႅင်း ဢမ်ႇဝႃႈတေပဵၼ်တီႈဝဵင်းမိူင်းၵိုင်ၵေႃႈလီ ဝဵင်းၵျွၵ်ႉမႄးၵေႃႈယႃႇ ၸႃႉၵႂႃႇၸိူဝ်းၼႆႉၶႃႈ။ ဢၼ်ၼႆႉၶႃႈ ပဵၼ်ပၢင်တိုၵ်းၵၼ်လၢႆပွၵ်ႈလၢႆၵမ်း။ သင်ဝႃႈႁဵတ်းတပ်ႉပႄးမၢၼ်ႈၼႆ ပၢင်တိုၵ်းတီႈမိူင်းၵိုင်လႄႈၵျွၵ်ႉမႄးၵေႃႈ တေဢမ်ႇၵိူတ်ႇၶိုၼ်ႈ ယဝ်ႉၵေႃႈ တေဢမ်ႇမီးၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ၽႂ်သမ်ႉႁဵတ်းတပ်ႉပႄးမၢၼ်ႈၼႆ ပဵၼ်သိုၵ်းဝႃႉၶႃႈ။ သိုၵ်းဝႃႉ UWSA ဢမ်ႇဝႃႈတေပဵၼ်ဝႃႉပွတ်းၸၢၼ်း ဢမ်ႇဝႃႈတေပဵၼ်ဝႃႉပွတ်းႁွင်ႇ တီႈဢၼ်တပ်ႉသိုၵ်းဝၢၼ်ႈႁႆးလႄႈ သိုၵ်း TNLA ၸုမ်းတႃႉၽူင်းၵျေႃႇ ႁဵတ်းလုၵ်ႈၼွင်ႉပွင်ပၢႆ ႁဵတ်းလုၵ်ႈၼွင်ႉတပ်ႉပႄးသိုၵ်းဝႃႉယူႇၼၼ်ႉၶႃႈ။ ဢၼ်ၼႆႉတေလႆႈႁၼ်ဝႃႈ ႁဵတ်းတပ်ႉပႄးမၢၼ်ႈ 100% ၶႃႈ။ ႁဵတ်းသင်လႄႈလၢတ်ႈလႆႈၸိူင်ႉၼၼ်ၼႆ မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ် ၶၢဝ်းတၢင်း 73 ပီမိူင်းၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသလွႆၸိုင်ႈတႆး ဢမ်ႇတွၼ်ႉယၢမ်ႈယိၼ်း သိုၵ်းမၢၼ်ႈလႄႈသိုၵ်းဝႃႉ တိုၵ်းၵၼ်သေပွၵ်ႈၶႃႈ။ ၸွင်ႇမီးၶႃႈ။ ၶႃႈၸၢႆးၼုမ်ႇၵေႃႈ တင်ႈတႄႇပဵၼ်ၵူၼ်း မူၼ်းပဵၼ်ႁၢင်ႈ မေႃယၢင်ႈမေႃပႆၼႆႉၼေႃႈ ႁၼ်တေႃႇထိုင်ယၢမ်းလဵဝ် ဢမ်ႇလႆႈယၢမ်ႈယိၼ်းဝႃႈ သိုၵ်းဝႃႉလႄႈသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်တီႈလႂ် ယဝ်ႉၵေႃႈယၢမ်းလႂ်သေပွၵ်ႈၶႃႈ။ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈဢမ်ႇတွၼ်ႉယိုဝ်းသိုၵ်းဝႃႉ သိုၵ်းဝႃႉၵေႃႈဢမ်ႇတွၼ်ႉယိုဝ်းသိုၵ်းမၢၼ်ႈၼႆႉၼေႃႈ။ တီႈဢၼ်သိုၵ်းဝႃႉပဵၼ်ပၢင်တိုၵ်းတႄႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ မိူၼ်ၼင်ႇပၢၼ်တပ်ႉသိုၵ်းမိူင်းတႆးႁဝ်းၶႃႈ MTA ပၢၼ်ၶုၼ်သႃႇ ဢၼ်ၼၼ်ႉၵေႃႈ သိုၵ်းဝႃႉၵေႃႈမႃးလေႃႇတိုၵ်းမိူၼ်ၵၼ်ၶႃႈ တင်းလွႆလၢင်း မိူင်းယွၼ်း ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ပဵၼ်ပၢင်တိုၵ်းၵၼ်ႁၢဝ်ႈႁၢဝ်ႈႁႅင်းႁႅင်း ၵေႃႈမီးမႃးယဝ်ႉၶႃႈ။ ထိုင်မႃးယၢမ်းလဵဝ် ပၢၼ်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ RCSS ၶူဝ်းလၢႆး ဢၼ်ၼႆႉၵေႃႈ သိုၵ်းဝႃႉယၢမ်ႈၶိုၼ်ႈမႃးလေႃႇတိုၵ်း တီႈငဝ်ႈၸိုင်ႈလွႆတႆးလႅင်း ၶၢဝ်းတၢင်း 2 လိူၼ် 3 လိူၼ်ၵေႃႈဝႃႈလႆႈၶႃႈ။ မိူဝ်ႈလၢႆပီပူၼ်ႉမႃးၼၼ်ႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသလွႆၸိုင်ႈတႆး ၵေႃႈတေလႆႈႁူႉလႆႈႁၼ်ၵၼ် ၼႂ်းသူဝ်ႇသျႄႇဢွၼ်ႇလၢႆး ၼႂ်းယူႇထုပ်ႉ ၸႃႉၵႂႃႇၸိူဝ်းၼႆႉၶႃႈ။ ဢၼ်ၼႆႉၶႃႈ တႅၵ်ႇလႅင်းဝႃႈ သိုၵ်းဝႃႉ ပဵၼ်တပ်ႉပႄးမၢၼ်ႈ 100% ၶႃႈ။ မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ် သိုၵ်းဝႃႉလႄႈသိုၵ်းမၢၼ်ႈ ဢမ်ႇတွၼ်ႉပဵၼ်ပၢင်တိုၵ်းၵၼ်သေပွၵ်ႈၶႃႈ။ ဢၼ်ၼႆႉ လၢတ်ႈလႆႈတႅၵ်ႇလႅင်းၼႆၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။